သႃႇထု သႃႇထု သႃႇထုၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယၢမ်း 9 မူင်း မိူင်းထႆး ၼႂ်းဝၼ်းထီႉ 21၊ 9 လိူၼ် 2018 မိူဝ်ႈၼႆႉဝၼ်းသုၵ်း လႆႈမႃးႁူပ်ႉထူပ်းၸွမ်းၶႃႈႁဝ်း သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ သြႃႇၶူးမိူင်းလီ ယူႇၵဵင်းမႆႇ တူၺ်းပၼ်မၢႆၸၢၵ်ႈလၢတ်ႈ တူၺ်းပၼ်တူဝ်ၼပ်ႉ တူၺ်းပၼ်မၢႆၽူင်း တူၺ်းပၼ်ပိူဝ်းထူဝ်းရသပ်း လၢတ်ႈလွင်ႈတူဝ်ၼပ်ႉ လၢတ်ႈလွင်ႈတူဝ်ၼပ်ႉ ၵူႈတီႈတီႈ တူဝ်ၼပ်ႉ တီႈလူတ်ႉ တီႈႁိူၼ်း ဢၼ်ၸႂ်ႉတိုဝ်းၸွမ်းၵူၼ်းႁဝ်း ၵူႈတီႈတီႈ တူၺ်းပၼ်လႆႈၵူႈတီႈၶႃႈ။ ထၢမ်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်မႃးၵေႃႉထီႉၼိုင်ႈၶႃႈ။ 091-272-4550 ၼႃႇ။ 2772 ၼႆႉ မၼ်းမီးငိုၼ်းၶႃႈ။ 2772 ၼႆႉ မၼ်းမီးငိုၼ်းၼေႃႈ။ ဢဝ်ပႅတ်ႈႁေၼေႃႈ။ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃႈမႄႈပီႈၼွင်ႉၶဝ် လိူၵ်ႈၸႂ်ႉဢၼ်လီ ပေႃးဢမ်ႇလီၵေႃႈပႅတ်ႈ ပေႃးဢမ်ႇလီၵေႃႈပႅတ်ႈၼႃႇ။ ပေႃးလီၵေႃႈၵဵပ်းဝႆႉ ဝႆႉၸႂ်ႉဝႆႉတိုဝ်း ပေႃးလီၵေႃႈ ပေႃးဢမ်ႇလီၵေႃႈပႅတ်ႈႁေၶႃႈၼေႃႈ။ 2772 ၼႆႉ မၼ်းမီးငိုၼ်းၶႃႈ။ 2772 ၼႆႉ မၼ်းမီးငိုၼ်းၶႃႈ။ 27 ၵေႃႈဢမ်ႇမီးငိုၼ်း၊ 72 ၵေႃႈဢမ်ႇမီးငိုၼ်းၶႃႈ။ ဢၼ်ၼႆႉ ပႅတ်ႈႁေၼႃႇ။ ထႅင်ႈၵေႃႉၶႃႈ ၵေႃႉထီႉသွင် 096-6657-50 ယဝ်ႉၵေႃႈ 59 ၼေႃႈ။ ဢၼ်ၼႆႉၵေႃႈ သုၼ်ၼမ်ၼႃႇၶႃႈ။ 06 ၵေႃႈဢမ်ႇလီ၊ 60 ၵေႃႈဢမ်ႇလီၼႃႇ။ သုၼ်မီးသၢမ်တီႈဢေႃႈၼႆႉ။ ပေႃးသုၼ်ၼမ်ၼႆ ငိုၼ်းႁူဝ်ႈ ႁႃယူႇႁဵတ်းယူႇၵေႃႈ မၼ်းမၢၵ်ႈမီးလႆႈၼႆၼေႃႈ။ ပေႃးၵႂႃႇသိုဝ်ႉတူဝ်ၼပ်ႉမၢႆၽူင်း ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ပေႃးသုၼ်မီးတူဝ်လဵဝ်ၼႆတႄႉ လီဢႃႈၼႃႇ။ လူဝ်ႇႁႂ်ႈသုၼ်မီးတူဝ်လဵဝ်ၵူၺ်း။ 084-614-2829 ၼႃႇ။ ဢၼ်ၼႆႉ ၶႅမ်ႉမႃးၶႃႈ။ ပဵၼ် 428 ၼႆႉ မီးငိုၼ်းၼမ်ၶႃႈ။ 428 ၼႆႉ မီးငိုၼ်းၼမ်ၼႃႇ။ ၶႅမ်ႉမႃးၶႃႈ။ 428 လႄႈၵေႃႈ 29 ၼေႃႈ။ 2882 ၼႆႉ မီးငိုၼ်းၼမ်ၶႃႈၼႃႇ။ ၸၢႆးၼွင်ႉ ထုင်ႉၶုၼ်ပွၼ်ၼႃႇ။ 084-614-2829 ၼႃႇ။ ၶႅမ်ႉတႄႉတႄႉၶႃႈ၊ ၶႅမ်ႉတႄႉတႄႉၶႃႈ၊ ၶႅမ်ႉတႄႉတႄႉၶႃႈၼႃႇ။ 099-197-8816။ ဢၼ်ၼႆႉ မၼ်းမီး 81 ၶႃႈ၊ မၼ်းမီး 81။ ပေႃးမီး 81 တႄႉ မၼ်းလီၶႃႈ၊ 81 တႄႉ မၼ်းလီ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 1221 ဢၼ်ၼႆႉၵေႃႈဢမ်ႇလီ၊ ပိူၼ်ႈမီးငိုၼ်း။ 1221 ဢၼ်ၼႆႉ ပိူၼ်ႈႁၵ်ႉၼႃႇ၊ တၢင်းႁၵ်ႉဢမ်ႇလီ။ 1331 ၼႆႉၵေႃႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း မီးၽေးၶႃႈၼေႃႈ။ 1881 ၼႆႉၵေႃႈ ၺႃးပႅတ်ႉၺႃးလႅၼ်၊ ပိူၼ်ႈလၵ်ႉလၢတ်ႈထိုင်ၸိုဝ်ႈႁဝ်း ပိူၼ်ႈလၵ်ႉသႄႉႁဝ်း ပိူၼ်ႈလၵ်ႉၼႄးႁဝ်း ၸွမ်းၽၢႆႇလင်ၼႃႇ။ 8118 ၼႆႉ ပိူၼ်ႈလၵ်ႉသႄႉၼႄးႁဝ်း။ 2772 ဢၼ်ၼႆႉ ၽၢၼ်ငိုၼ်းၼႃႇၼႆႉ။ 3773 ၼႆႉ ၺႃးၽေးၼႆဝႃႇၼႃႇ။ 6776 ၼႆႉ မူၺ်ႉလူင်ၼႆဝႃႇၼႃႇ။ ၸိူဝ်းၼႆႉတႄႉ ဢမ်ႇလီၶႃႈ။ 061-798-8433 ၼႃႇ။ ဢၼ်ၼႆႉ မၼ်းမီး 18 ဢႃႈ၊ ပေႃးမီး 18 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 099138065 ၼေႃႈ။ ဢမ်ႇလီၶႃႈ ပေႃးဝႃႈမီး 06 ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 0652343765 ၼႃႇ။ ဢၼ်ၼႆႉၵေႃႈဢမ်ႇလီၶႃႈ၊ 37 ၵေႃႈဢမ်ႇလီ၊ 76 ၵေႃႈဢမ်ႇလီၶႃႈ။ 0987842268 ၼႃႇ။ ဢၼ်ၼႆႉလီၶႃႈ၊ ဢၼ်ၼႆႉလီၶႃႈ၊ ၸႂ်ႉလႆႈၶႃႈ။ 098 878 ၼႆႉ မီးငိုၼ်းၼမ်ၸႃႉၼႃႇ။ 878 ၼႆႉ မီးငိုၼ်းၼမ်ၸႃႉ၊ 4224 ၵေႃႈ မီးငိုၼ်းၼမ်ၼႃႇ လၵ်းလႅမ်ၼႃႇ။ 4224 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းလႅတ်း မီးငိုၼ်းၼမ် တၢင်းႁၵ်ႉလီ ငိုၼ်းလီၶႃႈ 4224 ဢၼ်ၼႆႉလီၶႃႈ။ 09901086018604 2 ၼႃႇ ဢမ်ႇလီၶႃႈ ဢၼ်ၼႆႉဢဝ်ပႅတ်ႈႁႂ်ႈ။ 0987826200 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ ပေႃးဝႃႈမၼ်းမီးသုၼ်ၼမ်ၼႃႇ မၢႆၽူင်းလီ ၼမ်ႇပၢတ်ႈၽူင်းလီ ပိူဝ်းထူဝ်းရသပ်းလီ မၢႆၸၢၵ်ႈလၢတ်ႈလီ ဢၼ်ဝႃႈၼၼ်ႉ သုၼ်တူဝ်လႂ်မီးတူဝ်လဵဝ်ၵူၺ်းၶႃႈ။ 0992465520 ၼႃႇ။ ဢၼ်ၼႆႉၵေႃႈဢမ်ႇလီၶႃႈ ပၢႆမီး 20 ၼႃႇ ပၢႆမီး 20 ၼႆႉ ယႃႇပေၸႂ်ႉၼႃႇ ပဵၼ်ၼိူဝ်ႉငွၵ်ႈၼႃႇ ပဵၼ်မရဵင်းၼႃႇ မၼ်းဢမ်ႇလီၶႃႈ။ ငိုၼ်းၵေႃႈဢမ်ႇယူႇၼႃႇ ငိုၼ်းၵေႃႈႁူဝ်ႈၼႃႇ ပေႃးၸိူင်ႉၼၼ် မၼ်းဢမ်ႇလီၶႃႈ ဢၼ်ၼႆႉဢဝ်ပႅတ်ႈႁႂ်ႈ မၼ်းမီး 20 ၶႃႈၼေႃႈ 20 ၼႆႉ မၼ်းဢမ်ႇလီၶႃႈၼေႃႈ။ 0963658867 ၼႃႇ မၼ်းဢမ်ႇလီၶႃႈ 6776 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ 6776 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 0896588789 ဢၼ်ၼႆႉလီဢႃႈ လီတႄႉတႄႉၶႃႈ ဢၼ်ၼႆႉလီတႄႉတႄႉၶႃႈၼေႃႈ 8789 ၼႆႉ လီတႄႉတႄႉၶႃႈ။ 0992423859 ၼေႃႈ။ ၵေႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈ။ တူဝ်လီၼႃႇ ပေႃးၶႂ်ႈႁူႉတူဝ်လီၼႆ 2442 တၢင်းႁၵ်ႉလီ ငိုၼ်းလီ၊ 6226 မေႃလၢတ်ႈမေႃၸႃ မီးငိုၼ်းမီးၶမ်း၊ 2882 မေႃလၢတ်ႈ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းမေႃလၢတ်ႈ ပဵၼ်ၵူၼ်းၸႂ်ၵႂၢင်ႈၸႂ်ယၢဝ်း မီးငိုၼ်းမီးၶမ်းၼမ်၊ 7887 ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ၊ 8998 မီးဢမ်းၼၢတ်ႈ မီးပႃႇရမီႇ၊ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ 5665 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃႁႃငိုၼ်းလၢႆ မေႃႁႃငိုၼ်းလၢႆလၢႆတၢင်း မိူဝ်ႈလဵဝ်ၵၼ်။ 8289 8789 ၼႃႇ၊ 9669 4664 5665 9559 9119 9229 9339 ၸိူဝ်းၼႆႉ တူဝ်လီၼမ်ၶႃႈဢေႃႈ။ ပေႃးဝႃႈ တူၺ်းပၼ်ၵႃႈၼႆႉၵွၼ်ႇၼႃႇ၊ ပေႃးဝႃႈ ပေႃးသူၸဝ်ႈထၢမ်ၵေႃႉလဵဝ်ၵေႃႈ ၵူၼ်းတင်းၼမ်ၵေႃႈ တေပူၼ်ႉၵႂႃႇတိၵ်းတိၵ်းဢႃႈ၊ မၼ်းဢမ်ႇလႆႈတူၺ်းပၼ်ဢဝ်ၼႃႇ။ ပေႃးၶႂ်ႈႁူႉဝႃႈ ဢၼ်လႂ်လီၶႃႈၼႆၵေႃႈ ထၢမ်မႃးၼႂ်းလၢႆးၼႃႇ၊ တႅမ်ႈလၢႆး ပေႃးသြႃႇၶိုၼ်ႈယဝ်ႉၵေႃႈ သူင်ႇမႃးၼႂ်းလၢႆးၼႃႇ။ ပေႃးသူမႃးထၢမ်တီႈၼႃႈၸေႃးၼႆႉတႄႉ ပိူၼ်ႈတင်းၼမ်ၼၼ်ႉ ဢမ်ႇလႆႈတူၺ်းဢႃႈ၊ တူၺ်းတႃႇသူၵေႃႉလဵဝ်ၵူၺ်းၼေႃႈ။ ၵွပ်ႈပိူဝ်ႈလူဝ်ႇတူၺ်းတႃႇၵူၼ်းၵူႈၵေႃႉ ၼႂ်းၵမ်ႇၽႃႇၼႆႉ ႁၵ်ႉပဵင်းၵၼ် ၼႃႇ ႁၵ်ႉပဵင်းၵၼ် မဵတ်ႉတႃႇပဵင်းၵၼ် တူဝ်လႄႈတူၺ်းၵူႈၵေႃႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းဢၶႂၢင်ႉ ႁႂ်ႈလႆႈ ပေႃးၶႂ်ႈႁူႉဝႃႈ တူဝ်လႂ်ၶႃႈ ဢၼ်လီမၼ်း ၼႆၵေႃႈ ထၢမ်မႃးၼႂ်းလၢႆးၶႃႈ တေသူင်ႇပၼ် မီးတင်း 400 တူဝ်ၶႃႈၼႃႇ 400 တူဝ်။ 086-525-59826 ဢၼ်ၼႆႉလီယူႇၶႃႈၼေႃႈ။ 089-789-6928 ဢၼ်ၼႆႉၵေႃႈလီယူႇၶႃႈၼေႃႈ။ ၶိုၼ်းတႅမ်ႈမႃးမႂ်ႇၶႃႈၼေႃႈ။ မိူဝ်ႈၵႆႈၵေႃႈ ၵွပ်ႈပိူဝ်ႈမီးၵူၼ်းၵေႃႉထၢမ်ၶဝ်ႈမႃးဝႃႈ တူဝ်ဢၼ်လီပဵၼ်တူဝ်လႂ်လၢႆလၢႆၶႃႈၼႃႇ၊ ၵေႃႈလႆႈတွပ်ႇယၢဝ်းၵႂႃႇဢိတ်းၼိုင်ႈၼေႃႈ၊ ၵေႃႈဢမ်ႇတၼ်းလႆႈတူၺ်းပၼ်။ ၸၢႆးၼွင်ႉထုင်ႉၵုၼ်ပွၼ်ၼႆႉတႄႉ လီယဝ်ႉၶႃႈၼႃႇ၊ လီယဝ်ႉၶႃႈ။ ဢၼ်ၼႆႉ ၸႂ်ႉတေႃႇၸူဝ်ႈသၢၵ်ႈၶႃႈလႃႈ၊ ယႃႇပေယႃႉ ယႃႇပေလႅၵ်ႈ ယႃႇပေလႅၵ်ႈဢႃႈၼႃႇ၊ ယႃႇပေလႅၵ်ႈၵႂႃႇလႅၵ်ႈမႃး ယႃႇပေပိၼ်ႇဢႃႈ။ ပေႃးၸႂ်ႉၼႆ တွင်ႈၸႂ်ႉႁိုင်ႁိုင်၊ ၸႂ်ႉ 3 ပီ ၸႂ်ႉ 6 ပီၼႃႇ၊ ယႃႇပေလႅၵ်ႈထႅင်ႈဢႃႈ၊ ယႃႇပေယႃႉၼႆ ၶႅမ်ႉၼႃႇဝႃႈ။ ပေႃးၶၢႆၵေႃႈ သိုဝ်ႉဢမ်ႇလႆႈၶိုၼ်းဢႃႈ။ 789 ၼႆႉ ၵႃႈၼႃႇ တေႃႈလဵဝ်ၼႆႉ။ 099-1529-287 ဢၼ်ၼႆႉၵေႃႈလီဢေႃႈၶႃႈ။ ဢၼ်ၼႆႉၸိုဝ်ႈဝႃႈ ၸၢႆးလႃႉၼႃႇ။ ဢၼ်ၼႆႉၸႂ်ႉၵႂႃႇတိၵ်းတိၵ်းၼႃႇ ယႃႇပေလႅၵ်ႈၵၼ်ၼႃႇ။ 3 ပီ 6 ပီ ယႃႇပေလႅၵ်ႈလႃးလႃး။ ပေႃးၸႂ်ႉၼႆ လူဝ်ႇၸႂ်ႉႁိုင်ႁိုင် ႁႂ်ႈလႆႈ 6 ပီ။ ပေႃး 6 ပီ သူတေႁၼ်ဢၵျူဝ်းၵူၺ်း။ ပေႃးၵူၼ်းမီးၵုသူဝ်ႇၼႆ 3 လိူၼ် 6 လိူၼ် ႁၼ်ဢၵျူဝ်း။ ပေႃးၵူၼ်းတီႈမီး ဢၼ်ၵၢၼ်ဝႆႈၽြႃးတႃႇသေႇ ၼင်ႈသမႃႇထိ ၵႆႉလွင်းသွမ်း ၵႆႉပွႆႇပႃၼႆႉ ၽၢႆႇၼႂ်းလိူၼ်လဵဝ်ၵူၺ်း ၼႂ်းၶၢဝ်းတၢင်းလိူၼ်ၼိုင်ႈၼႃႇ လိူၼ်လဵဝ်ၵေႃႈ ႁၼ်ဢၵျူဝ်းဢႃႈ။ 081-366-3895 ဢၼ်ၼႆႉမၼ်းမီး 13 ၵေႃႈဢမ်ႇလီ 81 ၵေႃႈဢမ်ႇလီၶႃႈ ဢဝ် 8 ႁႂ်ႈၼႃႇ။ 065-753-495 ၼႃႇ။ ပိၺ်ႇၺႃႇလီၶႃႈ ၼႆႉပိၺ်ႇၺႃႇလီ။ 086-8789-147 ၼႃႇ။ တူဝ်မီးငိုၼ်းၼမ်ၶႃႈ၊ တူဝ်မီးငိုၼ်းၼမ်ၶႃႈ။ 8789 ၼႆႉ မီးငိုၼ်းၼမ်ၶႃႈ။ ဢေႃႈ မီးငိုၼ်းၼမ်၊ ပဵၼ်ၵူၼ်းမီး ပဵၼ်ၵူၼ်းသထေးၶႃႈ။ ပေႃးသိုဝ်ႉလႆႈၵေႃႈ လုမ်းလႃးလီလီၼႃႇ။ ၵုသူဝ်ႇလီဝႃႈ သိုဝ်ႉလႆႈၵေႃႈ မိူဝ်ႈလဵဝ်တႄႉ ယၢပ်ႇဢဝ် တႃႇတေသိုဝ်ႉလႆႈ 8789 ၼႆႉ ႁႃသိုဝ်ႉယၢပ်ႇဢဝ်ၶႃႈ။ 094-614-9351 ဢၼ်ၼႆႉၵေႃႈ ပိၺ်ႇၺႃႇလီၶႃႈ ပိၺ်ႇၺႃႇလီ။ 14 15 ၸိူဝ်းၼႆႉ မၼ်းပဵၼ်ၽၢႆႇပိၺ်ႇၺႃႇၶႃႈၼႃႇ ၽၢႆႇပိၺ်ႇၺႃႇ။ ၵွင်ႈၵေႃႈလီၵႅင်ႈၵႂႃႇၼႃႇ။ ၵူၼ်းႁဝ်းၼႆႉ ပေႃးမီးပိၺ်ႇၺႃႇၵေႃႈ ငိုၼ်းၵွင်ႈတေမႃးၸွမ်းပိၺ်ႇၺႃႇ၊ ပိၺ်ႇၺႃႇတေဢွၼ်မႃးၵူၺ်း၊ ငိုၼ်းၶမ်းၵေႃႈတေမႃးၸွမ်းပိၺ်ႇၺႃႇၼၼ်ႉၼႃႇ၊ ငိုၼ်းၶမ်း မၼ်းတေမႃးၸွမ်းလွင်ႈပိၺ်ႇၺႃႇၼၼ်ႉၼႃႇၼေႃႈ၊ လွင်ႈလၵ်းလႅမ် လွင်ႈပိၺ်ႇၺႃႇ တေဢဝ်ငိုၼ်းမႃးၵူၺ်း။ 459 459 549 ၼေႃႈ၊ ၸိူဝ်းၼႆႉ ပွင်ႇဝႃႈပိၺ်ႇၺႃႇ။ 145 154 ၸိူဝ်းၼႆႉၵေႃႈ ပိၺ်ႇၺႃႇၼေႃႈ၊ ၽၢႆႇပိၺ်ႇၺႃႇလီၶႃႈ။ 094-332-7809 ၼေႃႈ။ ဢၼ်ၼႆႉ ပႆႇလီၶႃႈ ႁႃမႂ်ႇၼေႃႈ ႁႃမႂ်ႇ။ 2772 ဢၼ်ၼႆႉၵေႃႈ မၼ်းမီးငိုၼ်းၼႃႇ ၵေႃႈႁႃမႂ်ႇၶႃႈၼေႃႈ။ 063-486-9144 ၼေႃႈ။ ဢၼ်ၼႆႉ ႁႃမႂ်ႇၵေႃႈလႆႈၶႃႈ ႁႃမႂ်ႇ ဢၼ်မီးငိုၼ်းၼမ်လိူဝ်ၼႆႉၵေႃႈၼေႃႈ။ ၼႆၵေႃႈ ၸႃႉႁႃၵေႃႈ ႁႃမႂ်ႇၶႅမ်ႉၶႅမ်ႉၶႃႈ။ 0864019337 ဢၼ်ၼႆႉတႄႉဢမ်ႇလီၶႃႈ 3773 တႄႉဢမ်ႇလီ ဢဝ်ပႅတ်ႈႁႂ်ႈၼေႃႈ ဢဝ်ပႅတ်ႈႁႂ်ႈၶႃႈ 37 ၼႆႉ ၽေးၼမ်ၼႃႇ။ 0628586578 ဢၼ်ၼႆႉၵေႃႈ ဢမ်ႇပႆႇၶႅမ်ႉၶႃႈ ပႆႇၶႅမ်ႉၶႃႈ။ ဢေႃႈ ဢၼ်ၼႆႉ 8586587 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ လီၶႃႈ လီၶႃႈ။ လီဝႃႈပဵၼ်သုၼ်ၼႃႇ ႁၼ် ဢေႃႈ ဢေႃႈၶႃႈ ဢေႃႈၶႃႈ မၼ်းမႅၼ်ႈတီႈၵေႃႈၼမ်ၼေႃႈ ပေႃးသႃႇယင်းၶႂ်ႈလႆႈယူႇၼၼ်ႉ ယင်းၶႂ်ႈလႆႈယူႇ။ 0660274979 ၼေႃႈ။ ဢၼ်ၼႆႉၵေႃႈ 2772 ၼႆႉ မၼ်းဢမ်ႇလီၶႃႈ၊ 27 ၼႆႉ ဢမ်ႇလူဝ်ႇသိုဝ်ႉၶႃႈ၊ 60 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈၼေႃႈ၊ တႆးတိုၵ်ႉတွင်းယူႇ ပႅတ်ႈႁႂ်ႈၼႃႇ၊ ပႅတ်ႈႁႂ်ႈ ပႅတ်ႈယဝ်ႉၵေႃႈ ႁႃမႂ်ႇ လိူၵ်ႈသိုဝ်ႉဢၼ်လီ လိူၵ်ႈသိုဝ်ႉဢၼ်လီ ၶႅမ်ႉၶႅမ်ႉ လိူၵ်ႈဢၼ်ၶႅမ်ႉၶႅမ်ႉၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ ၸႂ်ႉဢၼ်လီၶႃႈ။ ၶၢဝ်းယၢမ်းၼႆႉ ၵႂႃႇတိၵ်းတိၵ်းဢိူဝ်ႈ ၶၢဝ်းယၢမ်းၼႆႉ ပီငဝ်ႈလိူၼ် လိူၼ်ငဝ်ႈပီ ပီငဝ်ႈပီၼႆႉ ဢသၢၵ်ႈၶဝ်ၵေႃႈ ယႂ်ႇမႃးတိၵ်းတိၵ်းဢႃႈ။ ႁဝ်းလူဝ်ႇလိူၵ်ႈၸႂ်ႉဢၼ်လီလီ တေၸဵဝ်းမီးငိုၼ်းၼမ်ၼႃႇ။ 0656289717 ၼႆၶႃႈ၊ 289 ၼႆႉ ပဵၼ်သထေးၼႆႉ၊ 289 ၼႆႉ ပဵၼ်သထေး။ ႁႄႇလူဝ်ႇ ဢဝ် ဢဝ် ဢိူဝ်ႈ ဢေႃႈ ၼၼ်ႉ ဝၼ်းၽုၵ်ႈ ၶႂ်ႈၸုတ်ႇႁႂ်ႈၶဝ်ၸဝ်ႈၸဝ်ႈ။ ဝၼ်းၼႆႉ မၼ်းပဵၼ်ဝၼ်းသေ ไม่ได้จุดให้ใครสักคนอะ ဢဝ်ဝၼ်းၽုၵ်ႈ ၶႂ်ႈၸုတ်ႇၸဝ်ႈၸဝ်ႈ ဝၼ်းၽုၵ်ႈ ၸုတ်ႇၸဝ်ႈၸဝ်ႈႁႂ်ႈၶဝ်ၼႃႇ ၸႃႉလႆႈ ဢဝ်ဝၼ်းဢႃးတိတ်ႉ ဝူၼ်ႉ ครับ ဢေႃႈ จะมาวันเสาร์เหรอ อ๋อ ครับ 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 ยังไม่ได้ซื้อ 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 เดี๋ยวไปซื้อด้วยกัน ไปซื้อด้วยกัน อ๋อ ให้ผมไปซื้อ ครับ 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 ครับผม ครับผม ซื้อสามอย่างนั่นแหละนะ เดี๋ยว เอาแค่นี้ก่อนเนอะ มีลูกค้าอยู่ ครับ เดี๋ยววันพุธก็โทรบอกนะ วันนี้มีลูกค้าอยู่เนี่ย ครับ 0951287451 12 ၼႆႉ ဢမ်ႇလီၶႃႈ၊ 1221 ၼႆႉ ဢမ်ႇလီ။ ၵေႃႈ ၵႂႃႇလိူၵ်ႈမႂ်ႇ ၵႂႃႇႁႃမႂ်ႇၶႃႈၼေႃႈ။ 1221 ၼႆႉ ပိူၼ်ႈႁၵ်ႉ၊ 1331 ၼႆႉ မၼ်းမီးလၢပ်ႈ၊ 1881 ၼႆႉ ပိူၼ်ႈလၢတ်ႈထိုင်ၸိုဝ်ႈႁဝ်း၊ ပိူၼ်ႈၸင်းႁဝ်း၊ ပိူၼ်ႈသိုဝ်ႈယူဝ်းတေႃႇႁဝ်း၊ ပိူၼ်ႈၵူတ်ႉတေႃႇႁဝ်း 1881။ 1221 ဢမ်ႇလီ၊ 1331 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ။ 2772 ဢၼ်ၼႆႉၵေႃႈ မၼ်းမီးငိုၼ်း၊ 3773 ဢၼ်ၼႆႉၵေႃႈ မၼ်းမီးငိုၼ်း မီးၽေးၼမ်ၼႃႇ ၺႃးၽေးၼမ်ၼႃႇ 37 ၼႆႉ။ ယဝ်ႉၵေႃႈ 6776 ဢၼ်ၼႆႉၵေႃႈ တုၵ်ႉၶၼေႃႈ မူၺ်ႉလူင်ၼေႃႈ။ ၸိူဝ်းၼႆႉ လူဝ်ႇဝႄႈၼႃႇ လူဝ်ႇလႆႈဝႄႈၶႃႈ။ ၽွမ်ႉၵၼ်ဝႄႈ ဢၼ်တီႈမဵဝ်းဢမ်ႇလီၼၼ်ႉၼေႃႈ ၽွမ်ႉၵၼ်ဝႄႈ။ 096 915 56497 ဢၼ်ၼႆႉ လႆႈလီၶႃႈ။ 099 496 2046 ၼႃႇ။ ဢၼ်ၼႆႉ မၼ်းမီး 20 ၶႃႈ။ 20 ၼႆႉ ပိူၼ်ႈၸႂ်ႉၶႃႈၼႃႇ ဢဝ်ပႅတ်ႈႁႂ်ႈ။ ပေႃးၵႂႃႇသိုဝ်ႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႇ။ တႆးတိုၵ်ႉတွင်းယူႇ ဢဝ် မိူဝ်ႈၵႆႈၵေႃႈပႅတ်ႈ ၵမ်းၼႆႉၵေႃႈပႅတ်ႈၶႃႈ မၼ်းလီၶႃႈၼႃႇ မၼ်းလီၶႃႈ။ 097 971 9745 ၵေႃႉၼႆႉ မၼ်းမီးတႄႉ 97 97 ဢႃႈ။ 97 ၼႆႉ မၼ်းမိူၼ်ၼင်ႇႁဵတ်းၽၵ်း ဢမ်ႇလႆႈသႂ်ႇၵိူဝ်ဝႃႈ။ 97 ၼႆႉ မိူၼ်ႁဵတ်းၽၵ်း ဢမ်ႇလႆႈသႂ်ႇၵိူဝ်။ လၢတ်ႈၼႄတီႈပွင်ႇမၼ်းႁေ 97 ၼႆႉ မိူၼ်ၵူၼ်းႁုင်ၽၵ်း ဢမ်ႇလႆႈသႂ်ႇၵိူဝ်ၼႃႇ။ ယႃႇပေႁႂ်ႈမီးၼမ်။ ပေႃးမီးဢၼ်လဵဝ်ၵေႃႈ လႆႈယူႇၵူၺ်းၵေႃႈ ပေႃးမီးဢၼ်လဵဝ်တႄႉ။ ပေႃးမီးၼမ်ၼႃႇ 97 97 97 မၼ်းၵေႃႈ တီႈၼႆႈ မၼ်းမိူၼ်ၼင်ႇၽၵ်း ဢမ်ႇလႆႈသႂ်ႇၵိူဝ်ၼၼ်ႉ။ 063 871 5639 ၼေႃႈ။ လႆႈၶႃႈ ၸႂ်ႈလႄႈ။ 081 169 6852 ၼႃႇ။ တႆးႁၵ်ႉၶိူဝ်းသိူဝ် 094 450 7083 ၼႃႇ။ ဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ ပေႃးၵႂႃႇသိုဝ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ 095 9789 599 ၼႃႇ။ ဢၼ်ၼႆႉလီယဝ်ႉၶႃႈ ဢၼ်ၼႆႉလီ လီၵူႈလွင်ႈ လီၵူႈမဵဝ်း။ 061 954 4266 ၼႃႇ။ ဢၼ်ၼႆႉၵေႃႈ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ။ 065 628 9971 ၵေႃႉၼႆႉၵေႃႈ ၶႅမ်ႉဢႃႉ။ ပေႃးၽႂ်မီး 5665 6226 289 789 ၸိူဝ်းၼႆႉ မၼ်းလီဢႃႉၼႃႇ လီတႄႉတႄႉၶႃႈ လီၵူႈမဵဝ်းဢႃႉ။ 087 7281 190 ၼႃႇ ဢၼ်ၼႆႉဢမ်ႇလီၶႃႈ ႁႃမႂ်ႇႁေ ဢဝ်ပႅတ်ႈႁေ ႁႃမႂ်ႇ။ 094 515 6571 ဢၼ်ၼႆႉလႄႈ ၸႂ်ႈလႄႈ။ 094 786 3892 ၼႃႇ လႆႈၶႃႈ ၸႂ်ႉလႆႈၶႃႈၼေႃႈ။ 099 272 6395 ၼႃႇ 6395 ၼႆႉ ပေႃးတႅမ်ႈဝႆႉၼႂ်းၵပဝ်ႇငိုၼ်းၼႆႉၼႃႇ လီၼႃႇၶႃႈဝႃႈ 6395 ၼႆႉ 6395 4289 ၼႃႇ ပိူၼ်ႈတႅမ်ႈဝႆႉၼႂ်းၵပဝ်ႇငိုၼ်းၼႃႇ ပိူၼ်ႈတႅမ်ႈမႃးၵေႃႈလီ။ 09 899 95339 ၼေႃႈ။ ဢလူဝ်း ၵဝ်ႈၼမ်ၵျႃႉၼေႃႈ။ လီဢေႃႈၶႃႈ ဢၼ်ၼႆႉလီဢေႃႈ လီဢေႃႈၶႃႈ လီဢေႃႈၶႃႈ။ 0892655684 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼႃႇ။ 0994652541 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 979718259 ၼႃႇ။ ဢၼ်ၼႆႉမၼ်းလီ 979718259 ၼႆႉ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈႁႂ်ႈၵေႃႈ ႁႃမႂ်ႇ မၼ်းမီး 18 ၼႃႇ။ 0946582198 ဢၼ်ၼႆႉၵေႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ မၼ်းမီး 21 ၼႃႇ။ 0992563368 ၼႃႇ။ ဢၼ်ၼႆႉ ၶႅမ်ႉဢဝ်ၼႃႇ 633 ၼႆႉ တႆးၵေႃႉလုင်းသြႃႇၼႆႉ တပႄးလုင်းသြႃႇၼႆႉ မီးၵေႃႉၸႂ်ႉ 633 ၼႃႇ မီးငိုၼ်းၼမ်ၸႃႉ 633 6332568 ၼႃႇ မၢႆၽူင်းၸႂ်ႉ။ မိူဝ်ႈၵူႈပွၵ်ႈလႆႈငိုၼ်းမၼ်း မီးဢၢၼ်ႇမိုၼ်ႇၵူၺ်း၊ မိူဝ်ႈလဵဝ်ၼႆႉ ဢၢၼ်ႇလၢၼ်ႉၼႃႇ ဢၢၼ်ႇလၢၼ်ႉ သိုဝ်ႉႁိူၼ်းဢႃႉၼႃႇ သိုဝ်ႉႁိူၼ်းမိူင်းထႆးဢႃႉ ၵႃးၵေႃႈသိုဝ်ႉ ႁိူၼ်းၵေႃႈသိုဝ်ႉ 6332568 ၼႃႇ ပဵၼ်ၵူၼ်းမီးငိုၼ်းၵႄႈ။ ဢၼ်ၼႆႉလီၶႃႈၼႃႇ ၸိူဝ်းၼႆႉလီဢဝ်ဢႃႉ 9797198259 ၼေႃႈ။ ဢၼ်ၼႆႉလႆႈၶႃႈ ၸိူဝ်းၼႆႉလႆႈဢႃႉ။ 0950879287 ၼႃႇ။ ဢၼ်ၼႆႉမၼ်းမီးသုၼ်ၶႃႈ 05 08 ၼႆႉ မၼ်းပိူၼ်ႈၸႂ်ႉၶႃႈ 05 08 ၼႆႉ ဢဝ်ပႅတ်ႈ ပဵၼ်ယေႃးၵႃႇ ယေႃးၵႃႇၼၼ်ႉ ပေႃးပဵၼ်မႃးၼႃႇ ပဵၼ်ၵိၼ်ႇသႃႇၼႃႇ ပဵၼ်ၵိၼ်ႇသႃႇ။ ပေႃးၵူၼ်းထႆးၼႆႉ ပိူၼ်ႈႁွင်ႉဝႃႈ မရဵင်းၼႆႁႃႉ မရဵင်း မရဵင်း မရဵင်းႁႃႉ မရဵင်း။ မၼ်းလီ ဢဝ်ပႅတ်ႈႁႃႉ။ 0989995898 ၼေႃႈ။ ၸႂ်ႉလႆႈၶႃႈ ၸႂ်ႉလႆႈၶႃႈၼေႃႈ။ ပေႃးႁဝ်းၵိၼ် ဢထိပ်ႉပႄႇၵႃႈ ဢထိပ်ႉပႄႇၼႆႉ ၽၵ်းၼႆႉၼႃႇ ပေႃးႁဝ်းၵိၼ်မဵဝ်းလဵဝ်ၼႆႉ မၼ်းဝၢၼ် မၼ်းတွင်ႈၵိၼ်လေႃးၵၼ်လၢႆမဵဝ်း။ ပိူၼ်ႈႁုင်ၽၵ်းၼႆႉ ပိူၼ်ႈသႂ်ႇမၢၵ်ႇၽိတ်ႉဢိတ်းၼိုင်ႈ သႂ်ႇထူဝ်ႇၼဝ်ႈဢိတ်းၼိုင်ႈ သႂ်ႇၵိူဝ်ဢိတ်းၼိုင်ႈ မၢၵ်ႇၶိူဝ်သူမ်ႈဢိတ်းၼိုင်ႈ ၽၵ်းမီႇဢိတ်းၼိုင်ႈဢႃႉ ၵၢင်ၵႆႉဝၢၼ်ၼႃႇ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆၵေႃႈ ပိူၼ်ႈဢဝ်လေႃးၵၼ်ၵႃႈ ယႃႇပေဢဝ်မဵဝ်းလဵဝ် ယႃႇပေဢဝ်မဵဝ်းလဵဝ်။ ပေႃးဢဝ်မဵဝ်းလဵဝ်ၼႆ မၼ်းမိူၼ်ၸိူင်ႉသူၵိၼ်မဵဝ်းလဵဝ်ၼၼ်ႉၼႃႇ ဢရသႃႇမီးမဵဝ်းလဵဝ်ၵူၺ်း။ ပေႃးၵိၼ်ၵိူဝ်ၵေႃႈ ၵိူဝ်လၢႆလၢႆ၊ ပေႃးၵိၼ်မၢၵ်ႇၽိတ်ႉၵေႃႈ မၢၵ်ႇၽိတ်ႉလၢႆလၢႆ၊ ပေႃးၵိၼ်ထူဝ်ႇၼဝ်ႈၵေႃႈ ထူဝ်ႇၼဝ်ႈလၢႆလၢႆ၊ ပေႃးၵိၼ်မိၼ်ႉၵေႃႈ မိၼ်ႉလၢႆလၢႆ၊ မၼ်းဝၢၼ်ၶႃႈ။ ပိူၼ်ႈတွင်ႈသႂ်ႇလေႃးၵၼ်ၼေႃႈ၊ ပိူၼ်ႈလူဝ်ႇသႂ်ႇလေႃးၵၼ်။ မိၼ်ႉၵေႃႈ သႂ်ႇလေႃးဢိတ်းၼိုင်ႈ၊ ၵိူဝ်ၵေႃႈ သႂ်ႇလေႃးဢိတ်းၼိုင်ႈ၊ ထူဝ်ႇၼဝ်ႈ သႂ်ႇဢိတ်းၼိုင်ႈ၊ မၢၵ်ႇၽိတ်ႉ သႂ်ႇဢိတ်းၼိုင်ႈ၊ ယဝ်ႉၵေႃႈ သႂ်ႇထူဝ်ႇၼဝ်ႈ မၢၵ်ႇၽိတ်ႉ သႂ်ႇၵိူဝ်ၽွင်ဝၢၼ် မၢၵ်ႇၶိူဝ်သူမ်ႈ ၽၵ်းမီႇ၊ ပေႃးသႂ်ႇၸေးၸေး မၼ်းၸင်ႇၵွႆႈဝၢၼ်ၶႃႈ။ ပေႃးသူၵႂႃႇသိုဝ်ႉမၢႆၽူင်းၼႆ ပိူၼ်ႈဢဝ်မဵဝ်းလႂ်သွင်တူဝ် သွင်တူဝ်ၵေႃႈပေႃးဝႃႈ၊ သွင်တူဝ်မိူၼ်ၵၼ် သွင်တူဝ် သွင်တူဝ်ၼႆႉၵူႈၵၼ် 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 ႁႂ်ႈမိူၼ်ၼၼ်ၼႃႇ ၼႃႇ။ ပေႃးသူဢဝ်မဵဝ်းလဵဝ်ၼႆ ဢထိပ်ႉပႄႇၼႆႉ မိူၼ်ၸိူင်ႉသူၵိၼ်မဵဝ်းလဵဝ်ၼၼ်ႉၼႃႇ။ ပေႃးပဵၼ်လုၵ်ႈလဵင်ႉသူၼႆၵႃႈ ပေႃးပဵၼ်လုၵ်ႈလဵင်ႉသူ လုၵ်ႈလဵင်ႉၼႆႉမီး 10 ၵေႃႉ ၼႂ်းလုၵ်ႈလဵင်ႉ 10 ၵေႃႉၼႆႉ ပေႃးပဵၼ်ၵူၼ်းလီလၢႆလၢႆၼႆၵေႃႈ မၼ်းၶိုတ်းပိူၼ်ႈ၊ ပေႃးပဵၼ်ၵူၼ်းႁၢႆႉလၢႆလၢႆၼႆၵေႃႈ သမ်ႉသုၵ်ႉသၵ်ႉၼႃႇ။ မၼ်းလူဝ်ႇမီး ဢၼ်လီၵေႃႈမီး ဢၼ်ႁၢႆႉၵေႃႈမီး ဢၼ်လႅတ်းၵေႃႈမီး ဢၼ်လႅတ်းၵေႃႈမီး လူဝ်ႇမီးလေႃးၵၼ်။ ဢၼ်ႁၢႆႉၼႆႉ မိူၼ်ႁိုဝ်ၼႆၼႆႉ ဢၼ်ႁၢႆႉၼႆႉ မိူၼ်ၼင်ႇ 78 87 ၼႆႉ ဢၼ်ႁၢႆႉၼင်ႇၵၼ် ယူႇၸွမ်းၵၼ်။ ၵူၺ်းၵႃႈ ပဵၼ်သထေးၶႃႈ။ 78 87 ၼႆႉ ပေႃးယူႇၸပ်းၵၼ်ၼႆႉ ပဵၼ်သထေးၼႃႇ။ 789 ပိူၼ်ႈႁဵတ်းၸိူင်ႉၼၼ်ၼႃႇ။ 7 ၵေႃႈႁၢႆႉ 8 ၵေႃႈႁၢႆႉ 9 သမ်ႉပဵၼ်ဢၼ်ထိင်းၶိုၼ်းၼႃႇ။ ၼၼ်ႉၼႃႇ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉ လူဝ်ႇသိုဝ်ႉ။ ပေႃးဢၼ်လီသမ်ႉ ၸိူင်ႉႁိုဝ်လႃႇၼႆ ဢၼ်လီသမ်ႉ 42 24၊ 46 64၊ 56 65၊ 95 59၊ 92 29။ ဢၼ်ၼႆႉသမ်ႉလီဝႃႈလီ ဢၼ်ၼႆႉ လီၼႃႇ။ မၼ်းမိူၼ်ၼၼ်ၼႃႇ ၼႂ်းၵူၼ်း 10 ၵေႃႉၼႆႉ ပေႃးမီးလီလၢႆလၢႆၵေႃႈ ဢမ်ႇတၼ်းပိူၼ်ႈ ဢမ်ႇၶိုတ်းပိူၼ်ႈ၊ ပေႃးမီးႁၢႆႉလၢႆလၢႆၼႆသမ်ႉ တင်းႁၢႆႉတင်းလႅတ်း မိူၼ်ၼင်ႇ 78 ၼႆႉ တင်းႁၢႆႉတင်းလႅတ်းၵေႃႈ ၵႅဝ်ႈၼေႃႈ။ ပေႃးၽႂ်မီး 789 789 789 ၼႆႉ ဢႃးလူဝ်း ၵႄႈၼႃႇ တဵင်ႁၢမ်လႆႈၵေႃႈ ႁႃယၢပ်ႇၼႃႇ။ ႁဝ်းၶႃႈၵေႃႈ ႁႃဢၼ်ၶႅမ်ႉၶႅမ်ႉၼႃႇ ႁႃၼု တႄႉဝႃႈၵႃႈၼႃႇ ၵႃႈႁႃၼု ၵႃႈၼႃႇ ၵႃႈႁႃၼု မၢင်ဢၼ်ၼႆႉၼႃႇ 3 လၢၼ်ႉ ငိုၼ်းထႆး၊ မၢင်ဢၼ်သမ်ႉ 2 လၢၼ်ႉ၊ မၢင်ဢၼ်သမ်ႉ လၢၼ်ႉပၢႆ ၵႂႃႇႁၼ်ၼေႃႈ မၼ်းၵႃႈၼႃႇ။ ၵူၺ်းၵႃႈ ႁဝ်းၶႃႈၵေႃႈ ဢမ်ႇလူဝ်ႇသိုဝ်ႉပဵၼ်ၼၼ်ႉၵႃႈၼႃႇ၊ သိုဝ်ႉဢၼ်တီႈလီ ၸႂ်ႉလႆႈၵေႃႈ ပေႃးၸႂ်ႉပေႃးသွႆၵႂႃႇ ႁႂ်ႈၵိုင်ႇတၢၼ်ႇႁႅင်းႁဝ်းၼၼ်ႉၼႃႇ ၼႃႇ ႁႂ်ႈၵိုင်ႇတၢၼ်ႇႁႅင်းႁဝ်း။ ပေႃးမၼ်းၵိုင်ႇတၢၼ်ႇႁႅင်းႁဝ်း ပေႃးၵိုင်ႇတၢၼ်ႇႁႅင်းႁဝ်းၵေႃႈ ၶႅမ်ႉဢႃႉၼေႃႈ။ ဢၼ်ၼႆႉၶႅမ်ႉဢႃႉၶႃႈ။ ဢၼ် 098 999 5898 ၼႆႉၼႃႇ။ ၵူၺ်းၵႃႈ ႁဝ်းယႃႇပေဢဝ်မဵဝ်းလဵဝ်ၼၼ်ႉၵႃႈ၊ မၼ်းၸင်ႇ 999999 ၼႆ ၼမ်ၼမ်၊ 77777 ၼႆ ၼမ်ၼမ်ၼႃႇ။ ပွင်ႇၼမ်ၼႃႇၵေႃႈ ယူႇၵႃႈၽၢႆႇလဵဝ်ၵူၺ်းၼေႃႈ။ ႁႂ်ႈလႆႈၵႂႃႇလၢႆၽၢႆႇ။ 879 789 978 သၢမ်တူဝ်ၼႆႉ ပေႃးၶဝ်ယူႇၸွမ်းၵၼ်ၼႆႉ ပဵၼ်ၵူၼ်းမီး သၢမ်တူဝ်ၼႆႉ ႁႂ်ႈယူႇၸွမ်းၵၼ်ၼႃႇ။ ၽႂ်လႂ်မႃးၵွၼ်ႇၵေႃႈလႆႈၼႆႉ 789 987 879 ၼႃႇ။ ၽႂ်လႂ်မႃးၵွၼ်ႇ ၽႂ်လႂ်မႃးလင်ၵေႃႈလႆႈဢႃႉ သၢမ်တူဝ်ၼႆႉ။ ပိူၼ်ႈႁွင်ႉဝႃႈ ၼၵႃး ဝႃႈၼႆ ၼၵႃး ၼၵႃးၼႆႉ မီးငိုၼ်းၼမ်ၼႃႇ။ ဢၼ်လီယူႇၶႃႈ ၸႂ်ႉၵႂႃႇလႄႈ ဢၼ်လီဝႆႉၼႃႇ။ ယႃႇပေၸႂ်လူႉၵေႃႈ လၢတ်ႈၼႄဢထိပ်ႉပႄႇၵူၺ်း။ 062 635 2282 ဢၼ်ၼႆႉၵေႃႈလီယူႇၶႃႈ။ 062 943 9585 ၼႆႉၵေႃႈလႆႈယူႇၶႃႈ။ 094 7759 962 ဢၼ်ၼႆႉၵေႃႈလႆႈၶႃႈ ၼႃႇ လႆႈယူႇ။ 065 628 9717 ဢၼ်ၼႆႉၵေႃႈလႆႈၶႃႈ။ 289 ၼႆႉ ပဵၼ်သထေးၶဝ်ၼႃႇ 289 ၼႆႉ။ 092 511 51860 ဢၼ်ၼႆႉဢမ်ႇလီၶႃႈ။ 18 ၵေႃႈဢမ်ႇလီ 60 ၵေႃႈဢမ်ႇလီ။ 094 515 6571 ဢၼ်ၼႆႉလႆႈၶႃႈလူး။ 6556 ၵေႃႈမီးငိုၼ်းဢဝ်ၶႃႈၼႃႇ ၼႃႇ။ 451 ၼႆႉၵေႃႈပဵၼ်ပိင်ႇၺႃႇလီ ၺၢၼ်ႇလီ ၼႃႇ။ 15 ၵေႃႈပဵၼ်ၸဵတ်း မဵတ်ႉတႃႇၶဝ် 15 ၼႆႉၵေႃႈ 15 ၼႆႉၵေႃႈ ပဵၼ်မဵတ်ႉတႃႇၼေႃႈ။ လႆႈၶႃႈ ၸိူင်ႉၼႆၵေႃႈလႆႈ။ 0829319634 ၼႃႇ။ ဢၼ်ၼႆႉမီး 31 ၼေႃႈ၊ ပေႃးမီး 31 ၼႆ မၼ်းမီးလၢပ်ႈၶႃႈ 31 ၼႆႉၼႃႇ။ 0945945257 ၼႃႇ ၸႂ်ႈလႄႈၶႃႈ။ 0989789641 ၼႃႇ လီၶႃႈ။ ယိၼ်းၸူမ်းၶႃႈ ပေႃႈသြႃႇ။ 0636828391 ၼႃႇ။ ဢၼ်ၼႆႉ 828 ၼႆႉၵေႃႈ မီးငိုၼ်းၶႃႈ၊ 828 ၵေႃႈ မီးငိုၼ်းၼမ်ဢႃႈ၊ 787 ၼႆႉၵေႃႈ မီးငိုၼ်းၼမ်ဢႃႈၼႃႇ။ 0625194457 ၼႆႉၵေႃႈ လႆႈဢဝ်ၶႃႈ။ 0812872171 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ 8118 ၵေႃႈ ဢမ်ႇလီ၊ 1221 ၵေႃႈ ဢမ်ႇလီၼႃႇ။ 1221 ၼႆႉ တၢင်းႁၵ်ႉ ဢမ်ႇလီ။ 1881 ၼႆႉ ပိူၼ်ႈလၢတ်ႈထိုင်ၸိုဝ်ႈႁဝ်းဢိူဝ်ႈ၊ ပိူၼ်ႈသႄႉႁဝ်းဢိူဝ်ႈ တၢင်းလင်၊ ပိူၼ်ႈလၵ်ႉ တၢင်းလင်ၼႆႉ ပိူၼ်ႈလၵ်ႉၼႄးႁဝ်းဢိူဝ်ႈ၊ ပိူၼ်ႈဢမ်ႇသိုဝ်ႈဢမ်ႇယူတ်းတေႃႇႁဝ်းဢိူဝ်ႈ ၼႃႇ။ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ ႁဝ်းၶႃႈ ပိၼ်ႇပိူဝ်းယဝ်ႉၶႃႈ။ ပိၼ်ႇပိူဝ်းယဝ်ႉၵေႃႈ လီယဝ်ႉၶႃႈၼေႃႈ။ ပေႃးပိၼ်ႇယဝ်ႉၵေႃႈ လီၵူႈမဵဝ်းၶႃႈယဝ်ႉ။ လိူၵ်ႈဢၼ်လီလီၶႃႈၼေႃႈ။ လိူၵ်ႈႁႃဢၼ်လီလီမၼ်းၶႃႈ။ 0647569753၊ 0658568215။ ဢၼ်ၼႆႉ 21 ၼႆႉ ဢမ်ႇလီၶႃႈ၊ 21 ၼႆႉ ဢမ်ႇလီ။ 0948758013 ဢၼ်ၼႆႉၵေႃႈ ဢမ်ႇပႆႇလီၶႃႈ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈဢေႃႈ။ ယိၼ်းလီၼမ်ၼမ်ၶႃႈ။ ဢေႃႈ ယိၼ်းလီၼမ်ၼမ်ၶႃႈ။ ယိၼ်းလီၼမ်ၼမ်ၶႃႈ။ ဢေႃႈ ယိၼ်းလီၼမ်ၼမ်ၶႃႈဢေႃႈ။ 0947788879 ၼႃႇ။ ႁႃတႄႉႁႃဝႃႈ ႁႃတႄႉႁႃဝႃႈၵေႃႈ လႆႈဢဝ်ၶႃႈ။ 787 လႆႈၸႂ်ႉဢဝ်ၵမ်းၼႆႉတႄႉ။ ပေႃးမီး ပိူၼ်ႈဝႃႈလႄႈ 8789 ၼႃႇ။ ပေႃးမီး 878 ၼႆတႄႉ ပဵၼ်ၵူၼ်းမီးဝႃႈ ပဵၼ်ၵူၼ်းမီး။ မိူဝ်ႈၵိူတ်ႇမႃး ဢမ်ႇပဵၼ်ၵူၼ်းမီးၵေႃႈ ပေႃးမႃးၸႂ်ႉ 878 ၼႆ ပဵၼ်ၵူၼ်းမီးၼႃႇ။ 8789 ၼႆၵေႃႈလႆႈ၊ 878 ၼႆၵေႃႈလႆႈၼႃႇ။ 092 09255151860 ၼႃႇ။ ဢၼ်ၼႆႉ မၼ်းဢမ်ႇလီၶႃႈ၊ 18 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ။ ႁႃမႂ်ႇၶႃႈ ႁႃမႂ်ႇ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ။ 0630428665။ ဢၼ်ၼႆႉ ပိူၼ်ႈဢမ်ႇၸႂ်ႉၶႃႈ၊ 30 ၵေႃႈဢမ်ႇၸႂ်ႉ၊ 04 ၵေႃႈ ပိူၼ်ႈဢမ်ႇၸႂ်ႉ၊ ဢဝ်ပႅတ်ႈၼႃႇ။ ဢမ်ႇလီ။ 0945945257 ၼႃႇ။ တႃႇ လႆႈၶႃႈ ၸႂ်ႈလႆႈၶႃႈ။ 0969958756 ၼေႃႈ။ ၼႆႉၵေႃႈလႆႈဢႃႈ ၸႂ်ႉဢဝ်ၵေႃႈလီဢႃႈ။ 0942633898 ၼႃႇ ၸႂ်ႈလႆႈၶႃႈ။ 0629439585 ၼေႃႈ။ ၸႂ်ႈၵႃႈ ၸႂ်ႈၵႃႈလႄႈ ၸႂ်ႈၵႃႈ ၸႂ်ႉဝႆႉ ၸႂ်ႉဝႆႉၼႃႇ။ တင်းၸႂ်ႉတင်းၵဵပ်းငိုၼ်းၼႃႇ၊ ပေႃးမီးငိုၼ်းၼမ် မၼ်းၵေႃႈသိုဝ်ႉၶႅမ်ႉၶႅမ်ႉဢႃႈ။ 0623061145 ဢၼ်ၼႆႉတႄႉ ဢမ်ႇလႆႈ ဢဝ်ပႅတ်ႈၵမ်းလဵဝ်လႃႈ။ 306 ၼႆႉ ပိူၼ်ႈဢမ်ႇၸႂ်ႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 0948758013 ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ဢမ်ႇလီ။ 8013 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 0634696935 ၼႃႇ။ ဢၼ်ၼႆႉ မီးငိုၼ်းၼမ်ၸႃႉ မီး လႆႈငိုၼ်းငၢႆႈၵႃႈၼႆႉ ပဵၼ်ၵူၼ်းႁႃငိုၼ်းလႆႈငၢႆႈ။ 69 69 မီးသွင်တီႈၵမ်းလဵဝ်။ ႁႃငိုၼ်းလႆႈငၢႆႈၸႃႉၼႆႉ လႆႈငိုၼ်းၼမ်ၵူႈဝၼ်းဢႃႉ ႁႃငိုၼ်းလႆႈငၢႆႈၼႃႇ။ ပေႃးပဵၼ်ၵူၼ်းၵႃႉၵေႃႈ ၶၢႆလီၵူႈဝၼ်းဢႃႉ။ 099-398-2361 ၼေႃႈ။ လႆႈယဝ်ႉၶႃႈ။ 097-959-22486 ၼၼ်ႉၼႆႉ။ ဢူဝ်ႇၶေႇ ဢူဝ်ႇၶေႇ ဢၼ်ၼႆႉတႄႉ ဢူဝ်ႇၶေႇယဝ်ႉၼႃႇ။ ၸိူဝ်းၼႆႉ 097-959-22486 ၼႃႇ။ ၸိူဝ်းၼႆႉ ၼိၼ်းသီႇ ၼိၼ်းသီႇ ၼွႃးသီႇ ၼိၼ်းသီႇ ၸိူဝ်းၼၼ်ႉၼႃႇ။ ၵေႇသီႇ ၵေႇသီႇ ႁႄႇလူဝ်ႇ မႂ်ႇသုင်ၶႃႈ ႁႄႇလူဝ်ႇ မႂ်ႇသုင်ၶႃႈ။ ၸၢႆးၼု မိူင်းလၢႆးၶႃႈ ၸၢႆးၼု မိူင်းလၢႆးၶႃႈၼႆႉ လူဝ်ႇလႅၵ်ႈမၢႆၽူင်းၶႃႈဢေႃႈ။ မၢႆၽူင်းၸဝ်ႈၼႆႉ မၼ်းလီ 080-135-7784 ၼႆႉ ဢဝ်ပႅတ်ႈႁႂ်ႈၵႂႃႇႁႃမႂ်ႇၼႃႇ ႁႃမႂ်ႇၶႃႈ။ 094-390-4262 ဢၼ်ၼႆႉၵေႃႈ ပႅတ်ႈဢဝ်ၵႂႃႇႁႃမႂ်ႇၼႃႇ။ ယိၼ်းၸူမ်းယႂ်ႇၼမ်ၶႃႈ။ 099-338-2698 ၼႃႇ လႆႈၶႃႈ။ ၸိူင်ႉၼႆၵေႃႈလႆႈ။ ဢႃးပႄႇ ၶူဝ် ဢႃးပႄႇ လူဝ်းသႄႇ ၸႂ်ႈလႅဝ်ၶႃႈယဝ်ႉ ၸႂ်ႈလႅဝ် ဢၼ်ၼႆႉၵေႃႈ ၸႂ်ႈလႅဝ်ဢႃႈၼႃႇ။ ပေႃးၽႂ်ၶႂ်ႈမီးငိုၼ်းၼမ်ၼမ်ၵေႃႈ သိုဝ်ႉတူဝ်မီးငိုၼ်းမၼ်းၵႂႃႇ 4224 6226 9229 4664 5665 9669 7887 2882 8789 8289 6395 782 ၼႆႉၼႆၵႃႈ မီးငိုၼ်းၼမ်ၼေႃႈ။ သႅင်ႁိူၼ်း သႅင်ႁိူၼ်း သႅင်ယေး 063-682-8391 91 ၼႆႉ ၸိုဝ်ႈသဵင်လင်ၼႃႇ။ ၸဝ်ႈသိုင်ႇ 91 ၼႆႉ ၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ။ ပေႃးႁဝ်းၵႂႃႇပိုတ်ႇလၢၼ်ႉမႂ်ႇ ပေႃးႁဝ်းၵႂႃႇႁဵတ်းပၢႆးမၢၵ်ႈမီးမႂ်ႇမႂ်ႇၼႆႉ ပေႃးႁဝ်းၵႂႃႇႁဵတ်းၵၢၼ်မၢၵ်ႈမီးမႂ်ႇမႂ်ႇ တီႈလႂ်ၵေႃႈယဝ်ႉ ႁဝ်းလူဝ်ႇမီး 19399 ၼႃႇ 19399။ ပေႃးမီး 19 ၼႆႉ ၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ။ 9399 ၼႆႉ ႁမ်ႉပေႉပိူၼ်ႈ ပေႉပိူၼ်ႈ ၵႂႃႇႁဵတ်းၵၢၼ်ၵႃႈလႂ်ၵေႃႈ ပေႉပိူၼ်ႈ ၵႂႃႇၽုၺ်ႇလၢၼ်ႉၶၢႆသင်ၵေႃႈ ပေႉပိူၼ်ႈၼႃႇ။ 9399 6399 5399 ၼႃႇ ၵႂႃႇၽုၺ်ႇလၢၼ်ႉသင်ၵေႃႈ ပေႉပိူၼ်ႈၼႃႇ။ ပေႃးမီး 19 ၼႆႉ ၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈၼႃႇ။ ဢၼ်တီႈ 1221 ၼႆႉ တၢင်းႁၵ်ႉဢမ်ႇလီ၊ 1331 ၼႆႉ မၼ်းမီးလၢပ်ႈ၊ 1881 ၼႆႉ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း၊ ပိူၼ်ႈလၵ်ႉလၢတ်ႈထိုင်ၸိုဝ်ႈႁဝ်းၼႃႇ၊ ပိူၼ်ႈသႄႉႁဝ်းတၢင်းလင်။ 6776 ၼႆႉ မူၺ်ႉလူင် မီးသင်ၵေႃႈ သုမ်းမူတ်းဢႃႈ 6776 ၼႆႉၼႃႇ။ 3773 ဢၼ်ၼႆႉ ၺႃးၽေးၼႃႇ။ 2772 ဢၼ်ၼႆႉ မၼ်းမီးငိုၼ်းၼႃႇ။ သူၸဝ်ႈဝႄႈၸိူင်ႉၼႆၼႃႇ၊ ပေႃးသူၸဝ်ႈၵႂႃႇသိုဝ်ႉၵႃႈလႂ်ၵေႃႈ သူၸဝ်ႈဝႄႈတိလႄႈ။ တူၺ်းႁင်းၵူၺ်းၵေႃႈလႆႈၼႆႉ၊ ဢၼ်လုင်းသြႃႇလၢတ်ႈၼႆႉ ယႃႇပေဢဝ်လႃးလႃး။ ဝႄႈၼႃႇ ဝႄႈႁႂ်ႈလႆႈလႆႈ။ ထႅင်ႈမဵဝ်း 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ 0 ႁႂ်ႈမီးတူဝ်လဵဝ်ၵူၺ်း။ ပေႃးသူၸဝ်ႈၸႂ်ႉယဝ်ႉၼႆၵေႃႈ ပွင်ႇလီယဝ်ႉၵေႃႈ ၸႂ်ႉႁိုင်ႁိုင်ဢိူဝ်ႈ။ ယႃႇပေလႅၵ်ႈဢႃႈ ယႃႇပေယႃႉ၊ 3 ပီၵေႃႈဢမ်ႇယႃႉ 6 ပီၵေႃႈဢမ်ႇယႃႉ။ မၢႆၽူင်းလုင်းသြႃႇ လုင်းသြႃႇၸႂ်ႉမႃးပဵၼ် 20 ပီဢၼ်ၼၼ်ႉ 20 ပီဢႃႈ၊ 20 ပီၼၼ်ႉ ၸႂ်ႉဝိူဝ်းလဵဝ် ဝိူဝ်းလဵဝ် ဝိူဝ်းလဵဝ် ဝိူဝ်းလဵဝ်ၼႃႇ၊ မီးဝိူဝ်းလဵဝ်ၼႃႇ။ ဢမ်ႇယႃႉပွၵ်ႈ၊ လႅၵ်ႈၵေႃႈဢမ်ႇလႅၵ်ႈ ယႃႉၵေႃႈဢမ်ႇယႃႉၼႃႇ။ မၼ်းမိူၼ်ၵူၼ်းမႃးယူႇၸွမ်းႁဝ်းၼၼ်ႉၼႃႇ၊ မိူၼ်ႁဝ်းဢဝ်လုၵ်ႈလဵင်ႉမႃးယူႇၸွမ်းႁဝ်း။ လုၵ်ႈလဵင်ႉႁဝ်းၼႆႉ ပေႃးယူႇၸွမ်းႁဝ်းႁိုင်ဢႃႈၼႆ 9 ပီ 10 ပီဢႃႈၼႆ မၼ်းမိူၼ်လုၵ်ႈလၢင်းႁဝ်းဢႃႈ။ မၼ်းႁဵတ်းၸွႆႈႁဝ်းၵၢၼ်ႁဝ်းၵူႈမဵဝ်းၵူႈမဵဝ်း၊ မၼ်းႁူႉၼႃႈၵၢၼ်ၵူႈမဵဝ်းဢႃႈ ပေႃးယူႇၸွမ်းႁဝ်းႁိုင်ၼႃႇ။ မိူၼ်ၵူၼ်းဢဝ်လုၵ်ႈလဵင်ႉဢႃႈ။ ပေႃးသူၵႂႃႇပဵၼ်လုၵ်ႈလဵင်ႉပိူၼ်ႈၼႆၵေႃႈ ပေႃးယူႇၸွမ်းပေႃႈလဵင်ႉ 10 ပီဢႃႈၼႆ ႁူႉၵူႈမဵဝ်း ဢမ်ႇၸႂ်ႈၵၢၼ်ၼႆ။ ဢၵျၢင်ႉပေႃႈလဵင်ႉၵေႃႈႁူႉဢႃႈ၊ တၢင်းႁဵတ်းပေႃႈလဵင်ႉၵေႃႈႁူႉဢႃႈ၊ ၼႃႈၵၢၼ်ပေႃႈလဵင်ႉၵေႃႈႁူႉဢႃႈ။ မၼ်းၶဝ်ႈၵၼ်ငၢႆႈဢႃႈ။ မၢႆၽူင်းသူၸဝ်ႈၵေႃႈ မိူၼ်ၵၼ်ၼႆ၊ ပေႃးသူၸဝ်ႈၸႂ်ႉဢၼ်လႂ်ၵေႃႈ ၸႂ်ႉဢၼ်ၼၼ်ႉၵူၺ်း၊ ယႃႇပေလႅၵ်ႈဢႃႈ။ ပေႃးမၼ်းလီယဝ်ႉၼႆတႄႉ ဢမ်ႇလူဝ်ႇလႅၵ်ႈဢႃႈ။ ပေႃးလုင်းသြႃႇဝႃႈလီယဝ်ႉဝႃႈၼႆၵေႃႈ ဢမ်ႇလူဝ်ႇလႅၵ်ႈ။ ၵူၺ်းၵႃႈ ပေႃးလုင်းသြႃႇဝႃႈ ဢိူဝ်ႈ ၸႂ်ႉလႆႈ ၸႂ်ႉၵႂႃႇၵွၼ်ႇ ၵမ်းၶေႃႈၼႆႉၼႆႉ ပွင်ႇဝႃႈ ၵဵပ်းငိုၼ်းၼႃႇ ႁွမ်ငိုၼ်းၼႃႇ ၸုငိုၼ်းၼႃႇ။ ပေႃးမီးငိုၼ်းၼေႃႈ သိုဝ်ႉထႅင်ႈဢၼ်မႂ်ႇ သိုဝ်ႉဢၼ်ၶႅမ်ႉလိူဝ်ၼႆႉၼႃႇ။ ပေႃးမိူဝ်ႈလဵဝ်ၼႆႉ ပေႃးတိုၵ်ႉဝႃႈ ၸႂ်ႉလႆႈယူႇၼႆၼႆႉ ပွင်ႇဝႃႈ မၼ်းပႆႇၶႅမ်ႉတႄႉ။ ၵူၺ်းၵႃႈ တေႃႈတႄႉ ပေႃးၸႂ်ႉလႆႈ ထူၺ်ထူၺ်ထႆထႆၵႂႃႇလႆႈယူႇၼေႃႈ။ တေႃႈတႄႉၼေႃႈၼႄႇ ၵူၺ်းၵႃႈ ပေႃးမီးငိုၼ်းၼေႃႈ ႁဝ်းၵေႃႈသိုဝ်ႉဢၼ်ၶႅမ်ႉၶႅမ်ႉ ဢၼ်ၵႄႇၵႄႇ ဢၼ်လီလီၼႆႉ။ 0629547916 ၼႃႇ ၶႅမ်ႉမႃးၼႃႇ ယုမ်ႉသႅၼ်ဝီၼႃႇ ယုမ်ႉသႅၼ်ဝီ 6226 မေႃလၢတ်ႈမေႃၸႃ 29 ၼႆႉ ႁၢင်ႈလီ ပဵၼ်ၵူၼ်းႁၢင်ႈလီ ႁဵတ်းၶဝ်ႈႁဵတ်းၽၵ်းၵေႃႈဝၢၼ် လွႆးၶူဝ်းၵေႃႈမႂ်ႇ မေႃတႅင်ႇတူဝ် မေႃဢုပ်ႇ မေႃၵပ်းသိုပ်ႇပိူၼ်ႈၼႃႇ။ 29 92 ၼႆႉ လီႁၵ်ႉၼႃႇ။ ၼၢင်းသမီးၶဝ်ၸႂ်ႉၵူႈၵေႃႉ ၼၢင်းသမီးၶဝ်ၼႆႉ ၼၢင်းသမီး ဢၼ်ပျႃးၵိၼ်ႁၢင်ႈၶဝ်ၼႃႇ ၼၢင်းသမီးၼႆႉ ၶဝ်ၸႂ်ႉ 29 92 ဢႃႈ။ ၵူၼ်းထႆးၼႆႉ ပိူၼ်ႈႁွင်ႉဝႃႈ ၼၢင်းဢဵၵ်ႇၼႆႉၼႃႇ ၼၢင်းဢဵၵ်ႇ ၽြႃးဢဵၵ်ႇ ၼၢင်းဢဵၵ်ႇ ၼၢင်းဢဵၵ်ႇၼႆႉ ၶဝ်ၸႂ်ႉ 29 ၼႆႉၼႃႇ 429 လႃႇ ၶဝ်ၸႂ်ႉ 429 42 24 ၼႆႉ လၵ်းလႅမ် မီးငိုၼ်းမီးၶမ်း တၢင်းႁၵ်ႉလီ 29 ၼႆႉ ပဵၼ်ၵူၼ်းႁၢင်ႈလီလိူဝ်ၵဝ်ႇ ႁၢင်ႈလီလိူဝ်ၵဝ်ႇၼႃႇ 29 ၼႆႉၼႃႇ ႁၢင်ႈလီလိူဝ်ၵဝ်ႇသၢမ်ပုၼ်ႈၼႃႇ။ ပေႃးၽႂ်မီး 29 ၼႆႉ ႁၢင်ႈလီလိူဝ်ၵဝ်ႇသၢမ်ပုၼ်ႈ။ ပေႃးပိူၼ်ႈႁၼ်ၼႆ ပိူၼ်ႈတိတ်းဢူၵ်းတိတ်းၸႂ် ၸႂ်ၸပ်းၸႂ်ပႅၼ်ႇၼႃႇ ပိူၼ်ႈၸွႆႈ ဢၸုၼ်းလီၼႃႇ 29 29 92 ၼႆႉ မႄႈယိင်းၶဝ်လူဝ်ႇၵူႈၵေႃႉ 429 မႄႈယိင်းၶဝ်ၶႂ်ႈလႆႈၵူႈၵေႃႉၼႃႇ 6226 4224 9229 ၼႆႉ မႄႈယိင်းၶဝ်ၶႂ်ႈဝႆႉၼႂ်းထူင်ၶဝ်ၵူႈၵေႃႉ။ ပေႃးဝႃႈၸွႆႈတၢင်းႁၢင်ႈလီ ၸွႆႈတၢင်းလၵ်းလႅမ် ၸွႆႈႁႂ်ႈမီးငိုၼ်း ၸွႆႈႁႂ်ႈမီးမဵတ်ႉတႃႇဢၸုၼ်းလီ ႁၢင်ႈလီ လီႁၵ်ႉၼေႃႈ။ ဢၼ်ၵူၼ်းယိင်းၶဝ်ၶႂ်ႈလႆႈလိူဝ်ပိူၼ်ႈၼႆႉ မၼ်းလီတႄႉတႄႉလႄႈ 6226 4224 9229 ၼႃႇ။ ၵူၼ်းယိင်းၶဝ်ၼႆႉ ၶႂ်ႈလႆႈၵူႈၵေႃႉ ပေႃးလႆႈယဝ်ႉၵေႃႈ ႁၢင်ႈလီၵူႈၵေႃႉ ၶႅမ်ႉၵူႈၵေႃႉ လဝ်းၵူႈၵေႃႉ လီႁၵ်ႉၵူႈၵေႃႉၼႃႇ မီးငိုၼ်းၵူႈၵေႃႉ လၵ်းလႅမ်ၵူႈၵေႃႉၼႃႇ။ တႃႇၵူၼ်းယိင်း တႃႇၵူၼ်းယိင်းၼႆႉ မီးသၢမ်ၵူႈၼႆႉ ၶႅမ်ႉႁႂ်ႈပိူၼ်ႈၼႃႇ 6226 9229 4224 ၼႃႇ တႃႇၵူၼ်းယိင်း ၶႅမ်ႉတႄႉတႄႉၵမ်းလဵဝ်။ 0877875525 ၼႃႇ။ ဢၼ်ၼႆႉ ထွမ်ႇလုင်းသြႃႇလၢတ်ႈႁႂ်ႈၵႂႃႇႁႃယူႇၼႆႉၼႃႇ။ ပေႃးမီး 878 ၼႆႉ ပဵၼ်သထေးဢိူဝ်ႈ ၼႆ လုင်းသြႃႇၵႆႉဝႃႈၼႃႇၼေႃႈ။ ၵႂႃႇႁႃႁႂ်ႈလႆႈၼေႃႈ၊ ႁႃလႆႈမႃးၵမ်းၼႆႉ 87 ၵေႃႈလႆႈမႃး 78 ၵေႃႈလႆႈမႃးၼေႃႈ။ ၸႂ်ႈတိူဝ်ႉ တေမီးငိုၼ်းဢႃႈ ၵမ်းၼႆႉ ၼႂ်းၵႃႇၼႃႈလႆႈ တေပဵၼ်ၵူၼ်းမီးငိုၼ်းဢႃႈ။ ယႃႇပေယႃႉၼႃႇ၊ ယႃႇပေယႃႉ ပွင်ႇၶႅမ်ႉဢႃႈ ယႃႇပေယႃႉ။ ဢမ်ႇတၼ်းၶိုတ်းသေပွၵ်ႈ မီးမိူဝ်ႈၼႆႉၶႃႈဝႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ လမ်းၶိုတ်းဢဝ်ၵမ်းၼႆႉၼေႃႈ။ 906 5094။ သုၼ်ၼမ်ၼႃႇၶႃႈဢေႃႈ။ ပေႃးသုၼ်ၼမ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ သုၼ်ၼမ်ၼႃႇၶႃႈ။ 094 602 2403 3003 ဢမ်ႇလီၶႃႈ။ 60 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ၊ 40 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ။ ဢၼ်ၼႆႉ ဢဝ်ပႅတ်ႈဢႃႈ၊ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼႃႈ။ 156 8799 2332 လီယဝ်ႉၶႃႈ လီယဝ်ႉၶႃႈ။ ၸိူဝ်းၼႆႉၵေႃႈ လီယဝ်ႉ။ 062 1144 576 ၼႃႈ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႈ ယႃႇပေၸႂ်ႉ။ 7667 ၼႆႉ ပဵၼ်ၸႂ်ႉ၊ 1221 ၵေႃႈ ပဵၼ်ၸႂ်ႉၼႃႈ ဢဝ်ပႅတ်ႈႁႂ်ႈ။ 087 787 5525 ၼႆႉ ၶႅမ်ႉဢဝ်ၼႃႈ ၸိူဝ်းၼႆႉ။ မႂ်ႇသုင်ၶႃႈ လုင်းသရႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 062 6528 383 ၼႃႈ။ 3883 ၼႆႉ ပေႃးပဵၼ်ၵူၼ်းဢွၵ်ႇႁႅင်းၼႆႉ ၶႅမ်ႉၼႃႇဢိူဝ်ႈ။ ၵူၼ်းပိတ်ႉမၢၵ်ႇၼၵ်းမူၼ်း၊ ၵူၼ်းလဵၼ်ႈၶူၼ်ၵႆႇ၊ ၵူၼ်းတီမူၺ်း ၶျူၵ်ႉမူၺ်း၊ ၵူၼ်းဢၼ်ဢွၵ်ႇႁႅင်း လဵၼ်ႈႁႅင်းၼႆႉ 3883 ၼႆႉ ၵႄႈၼႃႇဢိူဝ်ႈ ၼႃႈ။ ပေႃးၽႂ်မီး 3883 ၼႆႉ ၽၢႆႇလဵၼ်ႈႁႅင်းၼႆႉ ၵႄႈၼႃႇ ၼႃႈ။ ပေႃးၵေႃႈၼႆႉ မၼ်းမီးယူႇၼႆႉ 38 ၵေႃႈမီး 83 ၵေႃႈမီးၼႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸႂ်ႉမၢႆၽူင်း ၸႂ်ႉၼမ်ႇပၢတ်ႈၽူင်း ၸႂ်ႉမၢႆၸၢၵ်ႈလၢတ်ႈ ၸႂ်ႉပိူဝ်းထူဝ်းရသပ်း ဢၼ်လီ ဢၼ်လီ ၼႃႈ၊ လိူၵ်ႈဢၼ်လီၸႂ်ႉ ႁင်းၽႂ်ႁင်းမၼ်း တူဝ်ၽႂ်ၸႂ်မၼ်း။ မေႃႁၵ်ႉတူဝ် မေႃလုမ်းလႃးတူဝ် ႁၵ်ႉတူဝ်ၵဝ်ႇ လုမ်းလႃးတူဝ်ၵဝ်ႇ မီးၵႃႈၶၼ် ၸူဝ်ႈဢၼ်ႁဝ်းမီးယူႇၼႂ်းမိူင်းၵူၼ်းၼႆႉၼႃႈ လူဝ်ႇမေႃလုမ်းလႃး လွင်ႈယူႇလွင်ႈၵိၼ် လွင်ႈၸႂ်ႉတိုဝ်း လွင်ႈႁဵတ်းသၢင်ႈ ၵူႈပၢႆးပၢႆး ႁဝ်းလူဝ်ႇလွမ်တူၺ်းတူဝ်ၵဝ်ႇႁဝ်းၶိုၼ်းၼႃႈ၊ လွမ်တူၺ်းတူဝ်ၵဝ်ႇႁဝ်းၶိုၼ်း ႁႂ်ႈတူဝ်ၵဝ်ႇႁဝ်းၼႆႉ လႆႈယူႇတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈၸႂ်ႉတူဝ်ၼပ်ႉမင်ႇၵလႃႇဢၼ်လီၼႃႈ။ ပေႃးလီၵေႃႈၸႂ်ႉ ပေႃးဢမ်ႇလီယႃႇပေၸႂ်ႉ။ 091 184 2598။ ဢၼ်ၼႆႉမၼ်းမီး 18 ၶႃႈ၊ ပေႃးမီး 18 တႄႉ ဢမ်ႇပႆႇလီၶႃႈ၊ ႁႃမႂ်ႇၶႃႈၼေႃႈ။ 099 3567 982 ၼႃႈ။ ဢၼ်ၼႆႉမီး 67 ဢႃႈ၊ 67 76 ၼႆႉ ပိူၼ်ႈၸႂ်ႉၶႃႈ၊ ဢဝ်ပႅတ်ႈလႄႈၼႃႈ ယႃႇပေၸႂ်ႉ။ 099 114 717 ၼႃႈ။ ပဵၼ်ၵူၼ်းၸိုဝ်ႈသဵင်လင်ဢၼ်ၼႆႉ 91 19 ဢၼ်ၼႆႉၵေႃႈ ၸိုဝ်ႈသဵင်လင်ဢႃႈ။ 14 14 ၼႆႉၵေႃႈ ၶႅမ်ႉဢႃႈ။ ၵႂႃႇတၢင်းလႂ်ၶႃႈ။ ၶႅမ်ႉၶႃႈ ၶႅမ်ႉၶႃႈ။ 28 82 ၶႅမ်ႉၶႃႈ။ 28 ၵေႃႈၶႅမ်ႉ 82 ၵေႃႈၶႅမ်ႉၶႃႈ။ ပေႃးဝႃႈ တီႈပွင်ႇဢႃႈ 28 ၼႆႉ ပဵၼ်ၵူၼ်းၸႂ်ယၢဝ်း ပဵၼ်ၵူၼ်းၸႂ်ယဵၼ် ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းမီးဢၵျၢမ်ႇယႂ်ႇ ပဵၼ်ၵူၼ်းမီးငိုၼ်းၼမ်ၶႃႈ 28 82။ ပႅတ်ႇၼႆႉပဵၼ် လွင်ႈလႅတ်းသႅဝ်း လွင်ႈမၢၵ်ႈမီးၶႃႈ ပႅတ်ႇၼႆႉ။ 0616968044 ၼႃႇ။ ဢၼ်ၼႆႉဢမ်ႇလႆႈၶႃႈ၊ 804 ၼႆႉဢမ်ႇလႆႈ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ 0971781443 ဢၼ်ၼႆႉဢမ်ႇလီၶႃႈ မီး 18 ဢႃႇ၊ 1881 ၼႆႉ ပိူၼ်ႈဢမ်ႇလီၸႂ်ႉၼႃႇ ယႃႇပေၸႂ်ႉ 1881 ၼႆႉ ဢမ်ႇလီလႃးလႃး။ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ပိူၼ်ႈလၢတ်ႈထိုင်ၸိုဝ်ႈႁဝ်းတၢင်းလင်ၼႆႉၼႃႇ။ 065743166 ဢၼ်ၼႆႉၵေႃႈ မၼ်းမီးငိုၼ်းၶႃႈ 1331 ဢဝ်ပႅတ်ႈႁႂ်ႈၵွၼ်ႇၼႃႇ။ 0911842598 ၼႃႇ 18 ၶႃႈၼႃႇ 18 ၼႃႇ ပေႃးမီး 18 ၼႆႉ မၼ်းၽၢၼ်ႇၶႃႈ 18 ၼႆႉ လူဝ်ႇႁႃမႂ်ႇၶႃႈ။ 1881 ၼႆႉတႄႉ ဢမ်ႇလႆႈ ပိူၼ်ႈၸႂ်ႉ ဢၼ်တီႈ ယႃႇပေၸႂ်ႉလႃးလႃးၼႆႉၼႃႇ 1881 6776 2772 3773 ၼႃႇ 1221 ယႃႇပေၸႂ်ႉလႃးလႃး ယႃႇပေဢဝ်လႃးလႃး ဝႄႈႁႅင်းလႆႈလႆႈၼႃႇ ဝႄႈႁႅင်းလႆႈလႆႈ။ 0616868669 ၼႃႇ ဢၼ်ၼႆႉ လီတႄႉလီဝႃႈၼႆႉ လီတႄႉလီဝႃႈ လီၵူႈမဵဝ်းၶႃႈၼႆႉ 6 ၼမ်ၼႆႉၵျေႃႇ ၵူၼ်းမီး 6 ၼမ်ၼႆႉ ၵူၼ်းၵျေႃႇၼႃႇ ငိုၼ်းၶမ်းၵေႃႈမီး ၵျေႃႇၵေႃႈၵျေႃႇၼႃႇ။ ယွၼ်းသူး ပေႃႈသြႃႇႁဝ်း ယူႇလီၵိၼ်ဝၢၼ်ၶႃႈ။ သႃႇထုၶႃႈ သႃႇထုၶႃႈ သႃႇထုၶႃႈ။ 0888397228 ၼႃႇ။ ပေႃးမီး 72 27 ၼႆႉ ႁဝ်းႁႃလႆႈငိုၼ်းမႃး ၵႃႈႁိုဝ်ၵေႃႈယဝ်ႉ မၼ်းၶိုၼ်းသဵင်ႈၵႂႃႇဝႆးၼႃႇ။ မၼ်းမိူၼ်ၼင်ႇပုင်းႁူဝ်ႈ ထွင်းႁူဝ်ႈ ထူင်ႁူဝ်ႈၼၼ်ႉၼႃႇ။ ပေႃးမီးငိုၼ်းမႃးၵေႃႈ တၢင်းၸႂ်ႉၵေႃႈ ပေႃႇမႃးတိၵ်းတိၵ်းၼႃႇ။ 2772 ၼႆႉ မၼ်း ငိုၼ်းမၼ်းလိူဝ်လႆႈၼႃႇ ႁႃလႆႈယူႇ တႄႇငိုၼ်းမၼ်းၸဵဝ်းသဵင်ႈၼႃႇ။ ပေႃး တေႃႈလဵဝ်ၼႆႉၵေႃႈ ၸႂ်ႉၼႆႉၵွၼ်ႇၼႃႇ။ ပေႃးမီးငိုၼ်းၼမ်ၵေႃႈ ႁႃထႅင်ႈဢၼ်ၼႃႇ သိုဝ်ႉထႅင်ႈဢၼ် သိုဝ်ႉဢၼ်ၶႅမ်ႉၶႅမ်ႉၼႃႇ ဢၼ်ၶႅမ်ႉလိူဝ်ၼႆႉၵေႃႈ ယႃႇပေႁႂ်ႈမီး 2772 3773 6776 1881 2772 2112 ယႃႇပေႁႂ်ႈမီးၼႃႇ ဝႄႈႁႅင်းလႆႈၼႃႇ။ 0947191325 ၼႃႇ။ ႁၵ်ႉၵိုမ်းလိုမ်း ႁၵ်ႉၵိုမ်းၵဵင်းမႆႇၼႃႇ ၵူၼ်းၸၢႆးၼႃႇ။ ၵူၼ်းၸၢႆးၼႆႉ ၸႂ်ႉၼႆႉၼႃႇ ၵေႃႈပဵၼ်ၵူၼ်းၸၢႆးလႆႈပၼ်ၸႂ်ႉႁႂ်ႈၼႃႇ မၼ်းဝႆး 913 ဢႃႇ ပၼ်ၸႂ်ႉၵႅၼ်ႇဢႃႇ ၵူၼ်းႁဵတ်းသင်ၵေႃႈ ဢွင်ႇဝႆးၼႃႇၼႃႇ။ ၸႂ်ႉ ပေႃးမီးငိုၼ်းၼမ်ၵေႃႈ ၵႆႉသိုဝ်ႉၶႅမ်ႉၶႅမ်ႉထႅင်ႈၼႃႇ။ ပေႃးပဵၼ်မႄႈယိင်းတႄႉ ဢမ်ႇလႆႈလႃးလႃး၊ ပေႃးပဵၼ်ၵူၼ်းၸၢႆးတႄႉ ၸႂ်ႉၵႂႃႇလႃႈၼႃႇ။ 0944752386 ၼႃႇ။ ၸႂ်ႉလႆႈၶႃႈၼႃႇ။ 063361347 ၼႃႇ။ ဢၼ်ၼႆႉ ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈလႃႈၼႃႇ ဢမ်ႇလီၶႃႈ။ 0948658898 ၸႂ်ႉလႆႈၶႃႈ။ 0626789283 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ မီး 67 ၼႃႇ 67 ၼႆႉ ပိူၼ်ႈၸႂ်ႉၵၼ်။ 0995180758 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈ။ 1881 ၵေႃႈ ပိူၼ်ႈၸႂ်ႉ၊ 7007 ၵေႃႈ ပိူၼ်ႈၸႂ်ႉၼႃႇ။ 0947836241 ၼႃႇ ဢၼ်ၼႆႉ လႆႈၶႃႈ ၸႂ်ႉလႆႈ။ ၶၢဝ်းယၢမ်းထိုင် ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈ။ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈ။ ထၢမ်မႃးထႅင်ႈၵေႃႉ ၶေႃတွပ်ႇၵွၼ်ႇ။ 0890741035 ၼႃႇ။ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈပီႈ ႁႃမႂ်ႇၼႃႇ ႁႃမႂ်ႇၶႃႈ မၼ်းလီ ဢၼ်ၼႆႉမၼ်းလီၶႃႈ။ 0971678135 ဢၼ်ၼႆႉၵေႃႈ ပႅတ်ႈဢႃႈ ဢဝ်ႁႃ ပႅတ်ႈယဝ်ႉၵေႃႈ ႁႃမႂ်ႇ။ 0977167 ၼႆႉ ဢမ်ႇလီ၊ 81 ၵေႃႈ ဢမ်ႇလီ။ 0614845161 ၼႃႇ။ မၼ်းမီးတူဝ်ငိုၼ်းမၼ်းၼႃႇ ၼႃႇ မီးတူဝ်ငိုၼ်းမၼ်း။ ၶတ်းၸႂ်ႁႃတီႈမီးတူဝ်ငိုၼ်းမၼ်းၼႃႇ။ 0618485161 ဢၼ်ၼႆႉ မၼ်းမီးငိုၼ်းၶႃႈ မီးတူဝ်ငိုၼ်း။ 18288379772 ၼႃႇ မၼ်းမီး 37 ဢႃႈ။ ပေႃးမီး 37 ၼႆႉ မၼ်းဢမ်ႇလီ၊ 3773 ၼႆႉ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈ ႁႃမႂ်ႇၶႃႈ။ 0836760729 ၼႃႇ မၼ်းဢမ်ႇလီၶႃႈ။ 67 76 ၼႆႉ ပိူၼ်ႈဢမ်ႇၸႂ်ႉ၊ 67 ၵေႃႈ ပိူၼ်ႈဢမ်ႇၸႂ်ႉ၊ 76 ၵေႃႈ ပိူၼ်ႈဢမ်ႇၸႂ်ႉ၊ 07 70 ဢၼ်ၼႆႉၵေႃႈ ပိူၼ်ႈဢမ်ႇၸႂ်ႉ၊ 72 27 ၵေႃႈ ပိူၼ်ႈဢမ်ႇၸႂ်ႉၶႃႈ။ ပိူၼ်ႈဢမ်ႇဢဝ်ၶႃႈ ယႃႇပေၸႂ်ႉၼႃႇ။ 1221 တၢင်းႁၵ်ႉဢမ်ႇလီ ယႃႇပေဢဝ်။ ဢဝ်ပႅတ်ႈႁႂ်ႈၼႃႇ ပေႃးမီးၵေႃႈ 1221 ပိူၼ်ႈဢမ်ႇဢဝ်၊ 1331 ၵေႃႈ ပိူၼ်ႈဢမ်ႇဢဝ်၊ 1881 ဢၼ်ၼႆႉၵေႃႈ ပိူၼ်ႈဢမ်ႇဢဝ်၊ 6776 ဢၼ်ၼႆႉၵေႃႈ ပိူၼ်ႈဢမ်ႇဢဝ်၊ 3773 ဢၼ်ၼႆႉၵေႃႈ ပိူၼ်ႈဢမ်ႇဢဝ်ၼႃႇ၊ 1881 ဢၼ်ၼႆႉၵေႃႈ ပိူၼ်ႈဢမ်ႇဢဝ်ၶႃႈ။ ဢဝ် ပေႃးမီးၵေႃႈ ပႅတ်ႈႁႂ်ႈၼႃႇ။ 0836760729 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ႁဝ်းၶႃႈ ယွၼ်းသူးႁႂ်ႈ ပေႃႈသြႃႇႁဝ်း ယူႇလီၵိၼ်ဝၢၼ် မၢၵ်ႈမီးငိုၼ်းၶမ်းၶႃႈ။ ၶႃႈ သႃႇထုၶႃႈ သႃႇထုၶႃႈ မႂ်ႇသုင်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ 0976780550။ ဢၼ်ၼႆႉ သုၼ်ၼမ်ၼႃႇၶႃႈ သုၼ်ၼမ်ၼႃႇ ဢဝ်ပႅတ်ႈႁႂ်ႈၼႃႇ။ ယဝ်ႉၵေႃႈ 6776 ၵေႃႈ ပိူၼ်ႈဢမ်ႇၸႂ်ႉၶႃႈ ၼႃႇ မၼ်းလီ ဢဝ်ပႅတ်ႈႁႂ်ႈ ႁႃမႂ်ႇၶႃႈၼေႃႈ ႁႃမႂ်ႇ။ 0922026949 ဢၼ်ၼႆႉၵေႃႈ ဢမ်ႇလီၶႃႈ။ 2002 ၼႆႉၵေႃႈ ဢမ်ႇလီၶႃႈၼႃႇ။ 094416997557 ဢၼ်ၼႆႉ ၸႂ်ႉလႆႈၶႃႈၼႃႇ ၸႂ်ႉလႆႈ။ 0940114249 ဢၼ်ၼႆႉ ဢမ်ႇလီၶႃႈ။ 01 ၼႆႉ ဢမ်ႇလီ ဢဝ်ပႅတ်ႈၼႆႉ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ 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 ၵူႈၵေႃႉၵူႈၵူၼ်းၶႃႈ။ မႃးထႅင်ႈ 0991354718 ၼႃႇ ဢၼ်ၼႆႉ မၼ်းလီၶႃႈ။ 1881 ၵေႃႈ ဢမ်ႇလီ၊ 1331 ၵေႃႈ ဢမ်ႇလီၶႃႈ။ ၵေႃႈ ႁႃမႂ်ႇၶႃႈၼေႃႈ။ 0634786986 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈၶႃႈယဝ်ႉ။ ၸႂ်ႉၼႆႉၵေႃႈလႆႈၶႃႈ ၸႂ်ႉဢၼ်ၼႆႉၵေႃႈလႆႈၶႃႈယဝ်ႉၼေႃႈ ၸႂ်ႉလႆႈၶႃႈယဝ်ႉၶႃႈ။ မၼ်းတဵမ် 1 ၸူဝ်ႈမူင်းၶႃႈ။ ဢေႃႈ 0945670344 ဢၼ်ၼႆႉ ဢမ်ႇလီၶႃႈ။ 67 76 ၵေႃႈ ဢမ်ႇလီ၊ 7007 ၵေႃႈ ဢမ်ႇလီ၊ 0330 ၵေႃႈ ဢမ်ႇလီ ဢဝ်ပႅတ်ႈႁႂ်ႈ။ 0946044474 ဢၼ်ၼၼ်ႉၵေႃႈ ဢမ်ႇလီၶႃႈ ဢဝ်ပႅတ်ႈဢႃႈ။ 60 ၼႆႉ ပိူၼ်ႈဢမ်ႇၸႂ်ႉ၊ 60 ၵေႃႈ ပိူၼ်ႈဢမ်ႇၸႂ်ႉ၊ 40 ၵေႃႈ ပိူၼ်ႈဢမ်ႇၸႂ်ႉၶႃႈ။ မႂ်ႇသုင်ၶႃႈ။ 0947138919 ဢၼ်ၼႆႉၵေႃႈ ဢဝ်ပႅတ်ႈႁေ ၵႂႃႇႁႃမႂ်ႇၶႃႈ။ မၼ်းဢမ်ႇလီၶႃႈၼႃႇ။ 1331 ၼႆႉ ပိူၼ်ႈဢမ်ႇၸႂ်ႉ၊ မၼ်းဢမ်ႇမီးငိုၼ်းၸွမ်း၊ မၼ်းဢမ်ႇမီးငိုၼ်း၊ တူဝ်ငိုၼ်းမၼ်းဢမ်ႇပႃးၶႃႈ၊ မၼ်းဢမ်ႇမီးတူဝ်ငိုၼ်းၶႃႈၼႃႇ။ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ်ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ၵူႈၵေႃႉၶႃႈ တီႈႁဵတ်းၵေႃႉၵၼ်ၶႃႈၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၵၼ်ၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ် ႁႂ်ႈလႆႈပဵၼ်သထေးလူင် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈၶႃႈၼေႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးထႅင်ႈသွင်ၵေႃႉၵၼ်ၼႃႇ။ 0806713728 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ မၼ်းလီ။ 0806713728 ဢၼ်ၼႆႉ ဢမ်ႇလီ။ 67 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 72 ၵေႃႈဢမ်ႇလီၶႃႈၼႃႇ။ ဢဝ်ပႅတ်ႈႁႂ်ႈ 13 ၵေႃႈဢမ်ႇလီ။ 0994719534 ၼႃႇ။ ဢၼ်ၼႆႉ မၼ်းမီးငိုၼ်းၶႃႈ။ ၵႂႃႇႁႃတူဝ်မီးငိုၼ်းမၼ်းၸႂ်ႉၶႃႈ။ 098899661145 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 09441528955 ၶႅမ်ႉၶႃႈ ဢၼ်ၼႆႉၶႅမ်ႉ ၶႅမ်ႉၶႃႈ လီၶႃႈ ဢၼ်ၼႆႉလီ။ 0629800787 ဢလူဝ်း မၼ်းလီၶႃႈ မၼ်းလီ သုၼ်ၼမ်ၼႃႇၶႃႈ။ ပေႃးၵႂႃႇသိုဝ်ႉမႂ်ႇၵေႃႈ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈၼႃႇ ႁႂ်ႈမီးသုၼ်တူဝ်လဵဝ်ဝႆႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ထႅင်ႈၵမ်းၵၼ်ၼေႃႈ မႂ်ႇသုင်ၶႃႈ။